မႂ်ႇသုင်ၶႃႈ။ တွၼ်ႈတႃႇသဵင်ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႃႈတေမႃးလၢတ်ႈၼႄလွင်ႈတၢင်းတုၵ်ႉ ပဵၼ်တွၼ်ႈထီႉသၢမ်။ ၵွပ်ႈပိူဝ်ႈသင်လႄႈ ၶႃႈလႆႈဢဝ်လွင်ႈတၢင်းတုၵ်ႉၼႆႉ မႃးလၢတ်ႈၼႄၸိူင်ႉၼႆယူႇတႃႇသေႇ။ ၵွပ်ႈပိူဝ်ႈဝႃႈ တၢင်းတုၵ်ႉၼႆႉ မၼ်းပဵၼ်ၽေးၶဵၼ်ဢၼ်ယႂ်ႇလူင် တွၼ်ႈတႃႇၵူၼ်းႁဝ်းတင်းလၢႆ ဢၼ်ၵူၼ်းၵူႈၵေႃႉၵိူတ်ႇမႃးယဝ်ႉ ဢမ်ႇမီးဝၼ်းတေဝႄႈလွတ်ႈမၼ်းလႆႈ ၼႂ်းတၢင်းတုၵ်ႉၸိူဝ်းၼႆႉ။ တၢင်းတုၵ်ႉဢၼ်ၸပ်းၸွမ်းႁွမ်းပႆႁဝ်းမႃး မိူဝ်ႈၵိူတ်ႇမႃးၼၼ်ႉ မီးသင်လၢႆလၢႆၼႆ ထွမ်ႇတူၺ်းၸွမ်းၵၼ်ၶႃႈ။ တၢင်းတုၵ်ႉဢၼ်ၸပ်းၸွမ်းႁွမ်းပႆႁဝ်းမႃးၼၼ်ႉ ပဵၼ်တၢင်းတုၵ်ႉ ဢၼ်ပဵၼ်ယေႃးၵႃႇတၢင်းပဵၼ် ဢမ်ႇဝႃႈတေပဵၼ်ယေႃးၵႃႇၽၢႆႇၼႂ်းတူဝ် ယေႃးၵႃႇၽၢႆႇၼွၵ်ႈတူဝ် ၼႆႉပဵၼ်တၢင်းတုၵ်ႉဢၼ်ထီႉၼိုင်ႈ။ တၢင်းတုၵ်ႉထႅင်ႈဢၼ်ၼိုင်ႈ ပဵၼ်ဢၼ်ထီႉသွင်ၼၼ်ႉ ပဵၼ်တၢင်းၵႄႇထဝ်ႈ လွင်ႈမီးၶဵဝ်ႈသွၼ်ႇ လွင်ႈမီးၶူၼ်ႁူဝ်ႁွၵ်ႇ လွင်ႈမီးၼင်ႁဵဝ်ႇယွၼ်ႇယၢၼ်း လွင်ႈမီးတူဝ်ၶိင်းဢၼ်ၵႂၢမ်းၵႂႃႇတၢင်းၼႃႈ ၼႆႉပဵၼ်တၢင်းတုၵ်ႉထႅင်ႈပိူင်ၼိုင်ႈ။ တၢင်းတုၵ်ႉထႅင်ႈပိူင်ၼိုင်ႈ ဢၼ်ထီႉသၢမ်ၼၼ်ႉ ပဵၼ်တၢင်းတၢႆ ဢၼ်ၽႂ်ၽႂ်ၵေႃႈဝႄႈဢမ်ႇလွတ်ႈလႆႈ။ တၢင်းတၢႆၼႆႉ ပဵၼ်တီႈသုတ်းသဵင်ႈၶွင် တူဝ်ၵႃႇယၶၼ်ႇထႃႇၼႆႉ ၼႂ်းၸၢတ်ႈၽဝၼႆႉ။ ၵူၺ်းၵႃႈ ၽၢႆႇလင်တၢင်းတၢႆၼၼ်ႉ တၢင်းတုၵ်ႉဢၼ်ဝႃႈၼၼ်ႉၵေႃႈ ဢမ်ႇပႆႇသုတ်းသဵင်ႈ။ မိူဝ်ႈႁဝ်းၶႃႈလႆႈႁဵတ်းသၢင်ႈ ၵၢၼ်ဢၵုသူဝ်ႇ တင်းၼမ်တင်းလၢႆ ဢဝ်ဝႆႉၼႂ်းၸူဝ်ႈၸၢတ်ႈၼႆႉ ပေႃးဝႃႈၼႆၸိုင် ၽၢႆႇလင်တၢင်းတၢႆႁဝ်းၼႆႉ ၸၢင်ႈလႆႈထူပ်းတၢင်းယၢပ်ႇၽိုတ်ႇ ဢၼ်ႁၢႆႉႁႅင်းလိူဝ်သေ ၼႂ်းပၢၼ်ၽဝၵူၼ်းၼႆႉထႅင်ႈလူးၵွၼ်ႇ။ ၵွပ်ႈၸိူင်ႉၼၼ်လႄႈ တၢင်းတုၵ်ႉၼႂ်းၽဝၵူၼ်းၼႆႉ မၼ်းပဵၼ်ဢၼ်မဝ်မၢင် ၼႂ်းတၢင်းတုၵ်ႉတင်းသဵင်ႈ။ မိူဝ်ႈတူၵ်းၵႂႃႇတီႈငရၢႆးယဝ်ႉ တၢင်းတုၵ်ႉဢၼ်ႁၢႆႉၵျၢမ်းလိူဝ်သေ တၢင်းတုၵ်ႉၼႂ်းၽဝၵူၼ်းၼႆႉ တႅၵ်ႈၼိူင်းၵၼ်ဢမ်ႇလႆႈ။ ၽြႃးပဵၼ်ၸဝ်ႈလႆႈလၢတ်ႈၼႄပၼ်ဝႆႉဝႃႈ တၢင်းတုၵ်ႉၶွင်ၵူၼ်းတင်းလၢႆ ၼႂ်းၽဝၵူၼ်းၼၼ်ႉ မီးတၢၼ်ႇၵွၼ်ႇႁိၼ်ၼႂ်းၽႃႇမိုဝ်း လႄႈ တၢင်းတုၵ်ႉၶွင်ၵူၼ်းၵေႃႉဢၼ်ႁဵတ်းမိူၵ်ႈႁဵတ်းလိူင်ႈ လႆႈႁဵတ်းၽိတ်းသိၼ်ႁႃႈယူႇတႃႇသေႇၸိူင်ႉၼၼ် မိူဝ်ႈတၢႆၵႂႃႇယဝ်ႉ လႆႈတူၵ်းၵႂႃႇတီႈငရၢႆးယဝ်ႉ တၢင်းတုၵ်ႉဢၼ်ယႂ်ႇလူင်ၶွင်သတ်းၼၼ်ႉ မီးတၢၼ်ႇလွႆလူင် ၼႂ်းၵမ်ႇၽႃႇၼႆႉ။ ၼႆလႄႈ တၢင်းတုၵ်ႉဢၼ်ယႂ်ႇလူင်ၶွင်ၵူၼ်းတင်းလၢႆ ၼင်ႇႁိုဝ်တေလုတ်ႈပူၼ်ႉတၢင်းတုၵ်ႉၼႆႉလႆႈ ၽြႃးပဵၼ်ၸဝ်ႈလႆႈသင်ႇသွၼ်ၼႄပၼ်ဝႆႉယဝ်ႉဝႃႈ သဵၼ်ႈတၢင်းတႃႇဢွၵ်ႇပူၼ်ႉတၢင်းတုၵ်ႉတင်းသဵင်ႈၼၼ်ႉ မီးတၢင်းလဵဝ်ၼၼ်ႉပဵၼ် ဢရိယမၵ်ႉၵင်ႈပႅတ်ႇပႃးၼၼ်ႉၵူၺ်း။ မၵ်ႉၵင်ႈပႅတ်ႇပႃးၼၼ်ႉ ပဵၼ်တီႈႁဵတ်းႁႂ်ႈသတ်းတင်းလၢႆလုတ်ႈပူၼ်ႉတၢင်းတုၵ်ႉလႆႈ လႄႈ ပဵၼ်တီႈဢၼ်ႁဵတ်းႁႂ်ႈၵူၼ်းတင်းလၢႆလႆႈပဵၼ်ဢရိယပုၵ်ႉၵူဝ်ႇ ပဵၼ်ၸၼ်ႉသေႃးတႃႇပၼ်ႇ ပဵၼ်ၸၼ်ႉသၵထႃႇၶႃႇမီႇ ပဵၼ်ဢၼႃႇၶႃႇမီႇ လႄႈ ပဵၼ်ဢရႁၼ်ႇတႃႇ ၼႂ်းၸူဝ်ႈၸၢတ်ႈၼႆႉၵေႃႈပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈႁဝ်းၶႃႈၵိူတ်ႇမႃးယဝ်ႉ ထူပ်းၺႃးတၢင်းတုၵ်ႉယူႇၸိူင်ႉၼႆ ထုၵ်ႇလီ ပႆၸွမ်းသဵၼ်ႈတၢင်းမၵ်ႉၵင်ႈပႅတ်ႇပႃး ပိူဝ်ႈႁႃတၢင်းလုတ်ႈပူၼ်ႉၼႂ်းတၢင်းတုၵ်ႉၸိူဝ်းၼႆႉလႆႈ။ တၢင်းတုၵ်ႉဢၼ်ဝႃႈၼႆႉသမ်ႉ မၼ်းၵိူတ်ႇမီးမႃးလႆႈၸိူင်ႉႁိုဝ်။ တၢင်းတုၵ်ႉၼႆႉ ၵွပ်ႈပိူဝ်ႈႁဝ်းမီးၵၢၼ်ၵိူတ်ႇလႄႈ တၢင်းတုၵ်ႉၼႆႉၵေႃႈ တိုၼ်းၵိူတ်ႇမႃးၸွမ်းတၢင်းၵိူတ်ႇၶွင်ႁဝ်းၼၼ်ႉယဝ်ႉ။ လွင်ႈႁဝ်းတေၵိူတ်ႇမႃးယဝ်ႉ ႁၢင်ႈၽၢင်ဢမ်ႇလဝ်း ႁၢင်ႈၽၢင်ႁၢင်ႈၸႃႉၸိူဝ်းၼႆႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈၵၢမ်ႇၵဝ်ႇၼႂ်းၸၢတ်ႈၵွၼ်ႇ ဢၼ်လႆႈႁဵတ်းသၢင်ႈဝႆႉ။ ၽြႃးပဵၼ်ၸဝ်ႈလၢတ်ႈဝႃႈ တူဝ်ၵႃႇယၼႆႉ ပဵၼ်ၵၢမ်ႇၵဝ်ႇ၊ တႃ ႁူ ၶူႈလင် လိၼ်ႉ တူဝ် ၸႂ် ၸိူဝ်းၼႆႉ ပဵၼ်ၵၢမ်ႇၵဝ်ႇ။ ပေႃးလၢတ်ႈထိုင်ၵၢမ်ႇၵဝ်ႇၵေႃႈ ၵၢမ်ႇမႂ်ႇသမ်ႉပဵၼ်ၸိူင်ႉႁိုဝ်ၼႆထႅင်ႈ။ ၽြႃးပဵၼ်ၸဝ်ႈလႆႈလၢတ်ႈဝႃႈ ၵၢမ်ႇမႂ်ႇၼၼ်ႉပဵၼ် ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢၼ်ႁဝ်းတိုၵ်ႉႁဵတ်းယူႇယၢမ်းလဵဝ်ၼႆႉ ၼႆႉပဵၼ်ၵၢမ်ႇမႂ်ႇ။ ၵွပ်ႈၸိူင်ႉၼင်ႇၼၼ်လႄႈ ၵၢမ်ႇၵဝ်ႇလႄႈၵၢမ်ႇမႂ်ႇၼႆႉ ဢၼ်ႁဵတ်းႁႂ်ႈႁဝ်းၶႃႈ မီးယူႇမီးၵိၼ် မီးတၢင်းသိူဝ်းၼႆႉ ဢမ်ႇၸႂ်ႈၵၢမ်ႇၵဝ်ႇပိူင်လဵဝ်၊ မၼ်းပဵၼ်ၵၢမ်ႇၵဝ်ႇလႄႈၵၢမ်ႇမႂ်ႇၼၼ်ႉႁဵတ်းပဵၼ်ၼႂ်းယၢမ်းၼႆႉ။ ၵူၺ်းၵႃႈ တေပဵၼ်ၵၢမ်ႇၵဝ်ႇၵေႃႈယဝ်ႉ ၵၢမ်ႇမႂ်ႇၵေႃႈလီ သင်ဝႃႈႁဝ်းၶႃႈမီးၼမ်ႉၸႂ် ပိူဝ်ႈႁဵတ်းသၢင်ႈၵၢၼ်တၢင်းလီ မီးမႅတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ တေႃႇမူႇသတ်းတင်းလၢႆ။ ၵူၼ်းၵေႃႉၼၼ်ႉၵေႃႈ မိူၼ်ပႆယူႇၼိူဝ်သဵၼ်ႈတၢင်းဢမတယဝ်ႉ။ မၵ်ႉၵင်ႇပႅတ်ႇပႃးၼၼ်ႉသမ်ႉ ပဵၼ်ၸိူင်ႉႁိုဝ် မီးသင်လၢႆလၢႆ။ ၼိုင်ႈ သမ်ႇမႃႇတိတ်ႉထိ လွင်ႈႁၼ်ထုၵ်ႇမႅၼ်ႈ။ သွင် သမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈ။ သၢမ် သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈ။ သီႇ သမ်ႇမႃႇၵမ်ႇမၼ်ႇတႃႇ လွင်ႈႁဵတ်းသၢင်ႈထုၵ်ႇမႅၼ်ႈ။ ႁႃႈ သမ်ႇမႃႇဢႃႇၸီႇဝ လွင်ႈႁႃလဵင်ႉတွင်ႉထုၵ်ႇမႅၼ်ႈ။ ႁူၵ်း သမ်ႇမႃႇဝႃႇယႃႇမ လွင်ႈၵျၢင်ႉၵမ်ထုၵ်ႇမႅၼ်ႈ။ ၸဵတ်း သမ်ႇမႃႇသတိ လွင်ႈမီးသတိ ၶုၵ်းၶူၼ်ႉထုၵ်ႇမႅၼ်ႈ။ ပႅတ်ႇ သမ်ႇမႃႇသမႃႇထိ လွင်ႈတင်ႈမၼ်ႈၼိမ်ထုၵ်ႇမႅၼ်ႈ။ ၸိူဝ်းၼႆႉပဵၼ်မၵ်ႉၵင်ႇပႅတ်ႇပႃး ဢၼ်ၽြႃးပဵၼ်ၸဝ်ႈလၢတ်ႈဝႃႈ ပဵၼ်သဵၼ်ႈတၢင်းၵႄႈၵၢမ်ႇတင်းလၢႆ ပဵၼ်သဵၼ်ႈတၢင်းဢၼ်ႁဵတ်းႁႂ်ႈၽူႈၵူၼ်းတင်းလၢႆ ပဵၼ်ဢရိယပုၵ်ႉၵူဝ်ႇလႆႈ။ မၵ်ႉၵင်ႇပႅတ်ႇပႃး ပဵၼ်တူဝ်ၵႄႈၵၢမ်ႇတင်းသဵင်ႈ။ ႁဝ်းလႆႈႁဵတ်းၽိတ်းလွင်ႈသင်ၵေႃႈယဝ်ႉ ပေႃးဝႃႈဢမ်ႇပဵၼ်ၵၢမ်ႇဢၼ်ပဵၼ်ဢၼၼ်ႇတႃႇရိယၵၢမ်ႇ ပေႃးဝႃႈၼႆၸိုင် မၵ်ႉၵင်ႇပႅတ်ႇပႃးၼႆႉ တေၸွႆႈႁႂ်ႈၽူႈၵူၼ်းၵေႃႉၼၼ်ႉ ႁွတ်ႈထိုင်ဢမတလႆႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ လွၵ်းလၢႆးၵႄႈၵၢမ်ႇဢၼ်လီတီႈသုတ်းၼၼ်ႉ ပဵၼ်မၵ်ႉၵင်ႇပႅတ်ႇပႃးၼႆႉယဝ်ႉ။ ဢမ်ႇမီးသဵၼ်ႈတၢင်းၵႄႈၵၢမ်ႇဢၼ်လႂ် ဢၼ်တေႁဵတ်းႁႂ်ႈသတ်းၼၼ်ႉ လုတ်ႈပူၼ်ႉတၢင်းတုၵ်ႉလႆႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ၽူႈၵူၼ်းတင်းလၢႆ ၸိူဝ်းမီးတၢင်းႁၼ်ၽိတ်း ဢၼ်ဢမ်ႇၸႂ်ႈသမ်ႇမႃႇတိတ်ႉထိ မီးတၢင်းႁၼ်ဢၼ်ပဵၼ်မိတ်ႉသႃႇတိတ်ႉထိယဝ်ႉ ၵေႃႈႁႃဢဝ်တီႈပိုင်ႈၽိတ်း။ မိူၼ်ၸိူင်ႉၼင်ႇ မိူဝ်ႈမီးတၢင်းတုၵ်ႉၶၸိုင် လႅၼ်ႈႁႃမေႃလူမေႃတွၵ်ႇ မေႃတူၺ်းပေႇတၢင်ႇၵႃႇလႃး မေႃတႆႈတဵၼ်း မေးၵဵဝ်ႇမေးၵိင်း ၸိူဝ်းၼႆႉ မေးပၼ်ၵၢမ်ႇ မေးပၼ်ၵဵဝ်ႇ တႆႈတဵၼ်းတႆႈဢၢင်း မေးၶေႃႉမေးၵဵဝ်ႇ ၸႃႉၵႂႃႇတင်းသဵင်ႈၸိူဝ်းၼႆႉ။ ၽူႈလႂ်မီးလွင်ႈယုမ်ႇယမ်ၸိူင်ႉၼႆယဝ်ႉ ၶတိၶွင်ၶဝ် မီးယူႇသွင်ပိူင် ၼၼ်ႉၵေႃႈ ပဵၼ်သတ်းတိရိတ်ႉသၢၼ်ႇလႄႈ သတ်းငရၢႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈလၢတ်ႈဝႃႈ ၽူႈလႂ်ႁႃဢဝ်တီႈပိုင်ႈၽိတ်းယဝ်ႉ ဢမ်ႇမီးဝၼ်းတေလုတ်ႈပူၼ်ႉတၢင်းတုၵ်ႉလႆႈ ၼင်ႇၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ သင်ဝႃႈ ၽူႈလႂ်မီးတၢင်းတုၵ်ႉ မီးတၢင်းၶၢၼ်ၸႂ် မီးတၢင်းလိူတ်ႇႁွၼ်ႉမႆႈၸႂ်ၸိူင်ႉႁိုဝ်ၵေႃႈယဝ်ႉ ႁႂ်ႈဝႆႉၸႂ်ၼိမ်ၼိမ်သေ ၶဝ်ႈႁႃထမ်းတြႃး ဢၼ်ပဵၼ်မၵ်ႉၵင်ႇပႅတ်ႇပႃးၼႆႉ။ မၵ်ႉၵင်ႇပႅတ်ႇပႃးၼႆႉၵူၺ်း ဢၼ်တေဢွၼ်ဢဝ်သတ်းတင်းလၢႆ ႁႂ်ႈႁွတ်ႈထိုင်ဢမတမၵ်ႉၽူဝ်ႇၼိပ်ႉပၢၼ်ႇလႆႈ၊ ဢၼ်တေဢွၼ်ဢဝ်သတ်းတင်းလၢႆ လုတ်ႈပူၼ်ႉတၢင်းတုၵ်ႉၶလႆႈ။ ၼႆႉပဵၼ်မၵ်ႉၵင်ႇပႅတ်ႇပႃး ဢၼ်ၽြႃးပဵၼ်ၸဝ်ႈႁဝ်း သင်ႇသွၼ်ဝႆႉ။